မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 9 လိူၼ်ထူၼ်ႈထီႉ 3 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း လၢၵ်ႇလၢၵ်ႇလၢႆးလၢႆး ၼႆၶႃႈဢေႃႈ။ ၼႆႉၵေႃႈ မီးၼၢင်းယိင်းသွင်ၵေႃႉၶႃႈ ၸပ်းတွင်ႉမိူဝ်ႈလဵဝ်ၵၼ် ပေႃႈလုၵ်ႈဢွၼ်ႇၵေႃႈ ပဵၼ်ၵေႃႉလဵဝ်ၵၼ်။ ဢၼ်လၢၵ်ႇလၢႆးလိူဝ်သေၼၼ်ႉၼႆႉ ၼၢင်းယိင်းသွင်ၵေႃႉၼၼ်ႉသမ်ႉ ပဵၼ်မႄႈလုၵ်ႈၵၼ်ၼႆၶႃႈ။ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 3 ပီ 2025 ယူႇတီႈႁွင်ႈၵၢၼ်ၶၢဝ်ႇၼွၵ်ႈမိူင်း သိုဝ်ႇၶၢဝ်ႇ Mirror ၼႆၶႃႈၼေႃႈ လႆႈဢွၵ်ႇမႃးပိုၼ်ၽၢဝ်ႇ လၢတ်ႈဝႃႈ မီးၼၢင်းယိင်းၵေႃႉၼိုင်ႈၶႃႈၼေႃႈ မၼ်းၼၢင်းဢွၵ်ႇမႃးလၢတ်ႈဝႃႈ မၼ်းၼၢင်းလႄႈ ၵေႃႉပဵၼ်မႄႈၼႆႉ ၸပ်းတွင်ႉမိူဝ်ႈလဵဝ်ၵၼ်ၼႆၶႃႈ။ သေလႄႈ ၵေႃႉပဵၼ်ပေႃႈလုၵ်ႈဢွၼ်ႇၼၼ်ႉၵေႃႈ ပဵၼ်ၵူၼ်းၵေႃႉလဵဝ်ၵၼ်ၼႆၶႃႈဢေႃႈ။ ၼၢင်းယိင်းၵေႃႉၼႆႉတႄႉၵေႃႈ မီးၸိုဝ်ႈဝႃႈ ၸဵတ်ႉ ၼႆၶႃႈၼႃႇ။ မၼ်းၼၢင်းၼႆႉၵေႃႈ တေလႆႈဝႃႈပဵၼ်ၼၢင်းပႅပ်ႇၼၢင်းၸိုင် လႄႈ ၸိူဝ်းၼႆႉၼႆၶႃႈဢေႃႈ။ မၼ်းၼၢင်းလၢတ်ႈၼႄလွင်ႈတၢင်းပိူင်ပဵၼ်မၼ်းႁေၵေႃႈ ၼႄပႃးၶႅပ်းႁၢင်ႈၶႃႈၼေႃႈ တီႈဢၼ်ၶႃသွင်ၵေႃႉမႄႈလုၵ်ႈ တွင်ႉယႂ်ႇသေ ပေႃးယဝ်ႉၵေႃႈ မီးၽူႈၸၢႆး ၼင်ႈဝႆႉယူႇၼႂ်းၵႄႈၵၢင်ၶႃ ႁဵတ်းၼႆၶႃႈၼေႃႈ။ ၸိူင်ႉၼင်ႇပီႈၼွင်ႉၶႃႈ ႁၼ်တီႈၼႂ်းၶႅပ်းႁၢင်ႈၼၼ်ႉယဝ်ႉၼႆၶႃႈဢေႃႈ။ မၼ်းၼၢင်းလၢတ်ႈၼႄဝႃႈ မၼ်းၼၢင်းၼႆႉ တေလႆႈဝႃႈၸိူင်ႉႁိုဝ် ပဵၼ်လွင်ႈလၢၵ်ႇလၢၵ်ႇလၢႆးလၢႆးတႄႉတႄႉ လွင်ႈဢၼ်တီႈၶဝ်ႁဵတ်းၵႂႃႇၼႆႉ ၵူၼ်းတင်းၼမ်ၼႆႉ ႁဵတ်းဢမ်ႇလႆႈၼႆၼၼ်ႉၶႃႈၼေႃႈ။ ၶဝ်လၢတ်ႈဝႃႈ ၶဝ်မႅင်ႇလွင်ႈတၢင်းႁၵ်ႉတၢင်းပႅင်း ပၼ်ၵၼ်လႆႈ ၼင်ႇမီးလွင်ႈမူၼ်ႈသိူဝ်း ယဝ်ႉၵေႃႈ ပဵၼ်လွင်ႈၼႃႈႁေႃတေႃႇႁိူၼ်းတီႈလၢၵ်ႇလၢႆး ႁဵတ်းၸိူင်ႉၼႆၶႃႈၼႃႇ။ မၼ်းၼၢင်းႁူႉလီဝႃႈ လွင်ႈတီႈဢၼ်ၶဝ်ပဵၼ်ယူႇမိူဝ်ႈလဵဝ်ၼႆႉ မၼ်းပဵၼ်လွင်ႈလၢၵ်ႇလၢႆးလႄႈ ဢမ်ႇမီးၽႂ်လႆႈႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈဝႃႈ ပေႃးဝႃႈပဵၼ်တၢင်းႁၵ်ႉတၢင်းပႅင်းၼႆၸိုင် ၵေႃႈတေမီး ၽူႈယိင်းၽူႈၸၢႆးမႃးႁၵ်ႉၵၼ်ဝႃႈ ပဵၼ်ၼႃႈႁိူၼ်းၵႂႃႇ ႁဵတ်းၸိူင်ႉၼႆၶႃႈၼႃႇ။ ၵူၺ်းၵႃႈဝႃႈ ဢၼ်ၶဝ်ၼၼ်ႉသမ်ႉၼႆ မၼ်းၼၢင်းလၢတ်ႈဝႃႈ မၼ်းၼၢင်းႁေလႄႈ တင်းၵေႃႉပဵၼ်မႄႈၼႆႉ မီးၽူဝ်ပဵၼ်ၵေႃႉလဵဝ်ၵၼ် ပေႃးယဝ်ႉၵေႃႈ သမ်ႉၸပ်းတွင်ႉမိူဝ်ႈလဵဝ်ၵၼ်ထႅင်ႈၼႆၶႃႈၼေႃႈ။ မၼ်းၼၢင်းသမ်ႉဝႃႈ မႄႈမၼ်းသမ်ႉဝႃႈၼႆၵေႃႈ ပဵၼ်ဢၼ်တိုၼ်ႇတႃတိုၼ်ႇၸႂ်တိုၼ်ႇတဵၼ်ႈ တႄႉတႄႉဝႃႈဝႃႈ တီႈတေမီးလုၵ်ႈဢွၵ်ႇမႃးၶၢဝ်းယၢမ်းမိူဝ်ႈလဵဝ်ၵၼ် ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ မၼ်းၼၢင်းၵေႃႈ ဢမ်ႇဝူၼ်ႉဢမ်ႇထၢင်ႇသေဢိတ်းဝႃႈ တေပဵၼ်မႃးၸိူင်ႉၼႆ ၵွပ်ႈၼၼ်လႄႈ မၼ်းၼၢင်းတႄႉၵေႃႈ ႁၼ်ထိုင်ဝႃႈ ပဵၼ်လွင်ႈတီႈလီတိုၼ်ႇတဵၼ်ႈတႄႉတႄႉ ဝႃႈၸိူင်ႉၼႆၼႆၶႃႈဝႃႈၼႃႇ။ ၵေႃႉပဵၼ်မႄႈၼႆႉတႄႉၵေႃႈ ၸိုဝ်ႈႁွင်ႉဝႃႈ တႃႇၼီႇၼႆၶႃႈဢေႃႈ။ တႃႇၼီႇၼႆႉ မိူဝ်ႈဢွၼ်တၢင်းၵေႃႈ မီးလုၵ်ႈသွင်ၵေႃႉၶႃႈ ႁူမ်ႈပႃးထိုင်ၼၢင်းၵေႃႉၼႆႉယဝ်ႉၼႆၶႃႈဢေႃႈ။ ဢၼ်မၼ်းၼၢင်းပႃးတွင်ႉထႅင်ႈပွၵ်ႈၵမ်းၼႆႉၵေႃႈ တေလႆႈဝႃႈပဵၼ်ပွၵ်ႈၵမ်းထီႉသၢမ် ပဵၼ်လုၵ်ႈၵေႃႉထီႉသၢမ်ယဝ်ႉ ႁဵတ်းၸိူင်ႉၼႆၶႃႈ။ ၼၢင်းၵေႃႈႁၼ်ထိုင်ဝႃႈ ပဵၼ်လွင်ႈလၢၵ်ႇလၢႆးတႄႉတႄႉၼၼ်ႉၼႃႇၼေႃႈ။ မိူဝ်ႈလဵဝ် ဢႃႇယုမၼ်းၵေႃႈယႂ်ႇယဝ်ႉ ဝႃႈၼႆသေတႃႉၵေႃႈ မၼ်းၼၢင်းၼႆႉၵေႃႈ ယင်းတိုၵ်ႉၸပ်းတွင်ႉလႆႈယူႇ ႁဵတ်းၼႆၶႃႈဢေႃႈ။ ၵူၺ်းၵႃႈဝႃႈ မၼ်းၼၢင်းၵေႃႈႁၼ်ထိုင်ဝႃႈ လၢၵ်ႇလၢႆးတႄႉတႄႉ ၵွပ်ႈပိူဝ်ႈဝႃႈ လုၵ်ႈမၼ်းၼႃႇၶႃႈၼေႃႈ လုၵ်ႈသၢဝ်ၶွင်ၸဵတ်ႉၼၼ်ႉၶႃႈ တေပဵၼ်လၢၼ်သၢဝ်ၵေႃႉဢွၼ်တၢင်းသုတ်း တွၼ်ႈတႃႇမၼ်းၼၢင်းၶႃႈၼႃႇ။ ယဝ်ႉၵေႃႈ လုၵ်ႈၸၢႆးမၼ်းၼၢင်းသမ်ႉ တေပဵၼ်ၼွင်ႉၵေႃႉလဵၵ်ႉၶွင်ၸဵတ်ႉ ႁဵတ်းၼႆၶႃႈ။ မၼ်းၵေႃႈတေလႆႈဝႃႈ သုၵ်ႉသၵ်ႉသွၼ်ႉသဵၼ်ႈသၢႆၼွင်ႇ ၵႂႃႇသဵင်ႈမူတ်းယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ဝၢႆးလင်သေ ၶလိပ်ႉဝီႇတီႇဢူဝ်ႇ လႄႈ ၶၢဝ်ႇငၢဝ်းဢၼ်လႆႈဢွၵ်ႇၵႂႃႇယဝ်ႉ ၸႂ်ႈၶႃႈ ၵေႃႈမီးၵူၼ်းမႃးပၼ်တၢင်းႁၼ်ထိုင် ၼမ်တႄႉၼမ်ဝႃႈၶႃႈၼေႃႈ။ မၢင်ၸိူဝ်းၵေႃႈဝႃႈ ဢူဝ်း လီဢၢမ်းတႄႉၼေႃႈ လၢၵ်ႇလၢႆးတႄႉၼေႃႈ ပဵၼ်ၵႂႃႇလႆႈၸိူင်ႉႁိုဝ်ၼၼ်ႉၶႃႈၼႃႇ။ မၢင်ၸိူဝ်းၵေႃႈဝႃႈ မၼ်းၸိုဝ်ႈလွင်ႈတႄႉ ၶဝ်ႁဵတ်းဢဝ်ၵႄႈၼၼ်ႉ ၶဝ်ႁဵတ်းၵႅင်ႈထၢႆႇသေ ႁဵတ်းမိူၼ်ၸိူင်ႉၼင်ႇၸိူင်းႁႃတႃႉ ႁႂ်ႈပိူၼ်ႈသူၼ်ၸႂ်မႃးတူၺ်းၸိူင်းၶဝ် ႁႂ်ႈၶဝ်လႆႈၵူၼ်းတူၺ်းၼမ်ၼမ် ႁဵတ်းၸိူင်ႉၼႆၵူၺ်းၼႆၼႄႇ။ ၶဝ်ၵေႃႈဝႃႈၸိူင်ႉၼႆၶႃႈၼေႃႈ။ ၵမ်ႈၼမ်တႄႉၵေႃႈ ႁၼ်ထိုင်ဝႃႈ မၼ်းၸိုဝ်ႈလွင်ႈတႄႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ဢၼ်ၸပ်းတွင်ႉၼၼ်ႉတႄႉ ဢၼ်ၸပ်းတွင်ႉႁေ ပဵၼ်ၽူဝ်မေးၵၼ် တင်းဢၼ်လုၵ်ႈယိင်းလႄႈ တင်းမၢဝ်ႇမၼ်းၼႆႉတႄႉၵေႃႈ လႅပ်ႈတေပဵၼ်လွင်ႈတႄႉယူႇ။ ၵူၺ်းၵႃႈဝႃႈ မႄႈၶဝ်တႄႉၵေႃႈ လႅပ်ႈတေဢဝ်မၢၵ်ႇပွင်းလူမ်းႁႃႉ သင်သေမဵဝ်း မႃးသႂ်ႇတွင်ႉႁေၵေႃႈ မႃးထၢႆႇႁဵတ်းမိူၼ်ၸိူင်ႉဝႃႈ ၶွၼ်ႇထႅၼ်ႉ ႁႂ်ႈပိူၼ်ႈသူၼ်ၸႂ်မႃးလူမႃးတူၺ်း ၸိူင်ႉၼၼ်ၵူၺ်းၼႆၶႃႈၼေႃႈ။ ၵူၼ်းတင်းၼမ်တႄႉၵေႃႈ မႃးပၼ်တၢင်းႁၼ်ထိုင်ၸိူင်ႉၼၼ်ၶႃႈၼႃႇၼႄႇ။ ၵူၺ်းၵႃႈဝႃႈ မၼ်းၼၢင်းတႄႉၵေႃႈဝႃႈ ဢၼ်ၶဝ်ႁဵတ်းသၢင်ႈၵႂႃႇၼႆႉတႄႉၵေႃႈ မၼ်းပဵၼ်လွင်ႈတီႈလၢၵ်ႇလၢႆး ႁဵတ်းၸိူင်ႉၼႆၶႃႈဢေႃႈ။ ၵူၺ်းၵႃႈဝႃႈ ပဵၼ်လွင်ႈတႄႉႁႃႉ ဢမ်ႇတႄႉတႄႉၵေႃႈ ၽႂ်ၵေႃႈဢမ်ႇႁူႉၶႃႈၼေႃႈ။ ဢၼ်ၼၢင်းၼၼ်ႉတႄႉၵေႃႈ မၼ်းၵေႃႈမႃးလၢတ်ႈဝႃႈ ပဵၼ်လွင်ႈႁဵတ်းသၢင်ႈတီႈ ဢၼ်လၢၵ်ႇလၢႆးၼႃႇ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၶဝ်တႄႉၵေႃႈ တိုၼ်ႇတဵၼ်ႈၼႃႇ ႁဵတ်းၸိူင်ႉၼႆၶႃႈၼေႃႈ။ ဢၼ်ၶဝ်ႁဵတ်းလႆႈၸိူင်ႉၼႆၼႆႉၵေႃႈ ၶဝ်ႁၼ်ဝႃႈမၼ်းလၢၵ်ႇလၢႆး ပေႃးယဝ်ႉၵေႃႈ ၶဝ်ၵေႃႈမီးတၢင်းသိူဝ်းႁဵတ်းၸိူင်ႉၼႆၶႃႈဢေႃႈ။ ၵူၼ်းတင်းၼမ်တႄႉၵေႃႈ ဢမ်ႇယုမ်ႇဝႃႈမၼ်းပဵၼ်လွင်ႈတႄႉၼႆၶႃႈၼႃႇ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ တေးလီးၼိဝ်း ဢွၵ်ႇဝႆႉၶႃႈ။ ပီႈၼွင်ႉၶႃႈလူး သမ်ႉႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈလႃႇ။ ႁၼ်ထိုင်ဝႃႈ ၸွင်ႇမၼ်းၸႂ်ႈလွင်ႈတႄႉၶႃႈႁႃႉ။ ပေႃးယဝ်ႉၵေႃႈ မိူင်းၵူၼ်းၼႆႉၵေႃႈ မၼ်းၵေႃႈမီးၸွတ်ႇမီးၸေးတႄႉတႄႉၼႆၶႃႈၼေႃႈ။ ၶႃႈ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းၶႃႈၼေႃႈ ပွတ်းဢွၼ်ႇတွၼ်ႈၼိုင်ႈၼႆၶႃႈ ဢဝ်မႃးၽၢၵ်ႇမႃးတွၼ်ႈပၼ် ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်းၼႆၶႃႈၼေႃႈ ႁႂ်ႈလႆႈ လိုဝ်ႈႁိူဝ်ႉလိုဝ်ႈၸႂ်ၵၼ်ၽွင်ႈၶႃႈၼေႃႈ။ ထွမ်ႇၶၢဝ်ႇလၢၵ်ႇလၢၵ်ႇလၢႆးလၢႆးၽွင်ႈၼႆၶႃႈၼႃႇ။ မၢင်ပွၵ်ႈမၢင်လႂ် ႁဝ်းၶႃႈထွမ်ႇၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ယိုဝ်းၵၼ်တီႈၼၼ်ႈဝႃႈ ပဵၼ်ၼၼ်တီႈၼႆႈဝႃႈ ပၢႆႈၽေးဝႃႈ ၸိူင်ႉၸိူင်ႉဝႃႈၼႆ ပေႃးဝႃႈႁဝ်းၶႃႈထွမ်ႇၸိူင်ႉၼႆယူႇ ၵူႈဝၼ်းၵူႈဝၼ်းၼႆ မၢင်ပွၵ်ႈမၢင်လႂ်ၵေႃႈ ဢမ်ႇသင်ထုၵ်ႇ မၼ်းတေတိူဝ်ႉပၢႆးၸႂ်ၵႂႃႇပႃးၼႆၶႃႈၼေႃႈ။ ၵၢၼ်ငၢၼ်း ဢေႃႈ ၵၢၼ်ၶၢဝ်ႇၵၢၼ်ငၢဝ်း လွင်ႈတၢင်းတီႈၵိူတ်ႇၶိုၼ်ႈပဵၼ်တီႈၼႂ်းမိူင်းႁဝ်းၶႃႈၼၼ်ႉ မၼ်းၵေႃႈလွင်ႈယႂ်ႇယူႇၶႃႈၼေႃႈ တီႈဢၼ်ႁဝ်းၶႃႈလူဝ်ႇလႆႈႁူႉၸွမ်းၼႆၶႃႈ။ ၵူၺ်းၵႃႈဝႃႈ မၢင်ပွၵ်ႈမၢင်လႂ် ဢႃႇယုႁဝ်းၶႃႈၼႆႉ ၵၢၼ်တီႈႁဝ်းၶႃႈႁပ်ႉထွမ်ႇၶၢဝ်ႇငၢဝ်းလၢၵ်ႇလၢႆး ႁၼ်ၸိူင်ႉၼႆပႃးၵေႃႈ မၼ်းတေၸွႆႈႁဵတ်းႁႂ်ႈႁဝ်းၶႃႈ ၸႂ်ႁဝ်းၶႃႈၼၼ်ႉၵေႃႈ မၼ်းလႅၵ်ႈလၢႆႈ လႆႈလိုဝ်ႈႁိူဝ်ႉလိုဝ်ႈၸႂ် လႆႈသိူဝ်း လႆႈႁုၼ်ႈ လႆႈၶူဝ် ပွတ်းဢွၼ်ႇတွၼ်ႈၼိုင်ႈၵေႃႈ ႁၼ်ထိုင်ဝႃႈပဵၼ်လွင်ႈတီႈလီယူႇၼႆၶႃႈၼေႃႈ။ ၸွင်ႇမႅၼ်ႈၶႃႈႁိုဝ် ပီႈၼွင်ႉႁဝ်းၶႃႈ။ ၵမ်းၼႆႉ ၶၢဝ်ႇငၢဝ်းႁူဝ်ၼႆႉတႄႉၵေႃႈ မီးၵႃႈၼႆႉၵူၺ်းၼႆၶႃႈၼေႃႈ။ ၶႃႈတေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈဢိတ်းၼိုင်ႈၼႆၶႃႈ။ ပီႈၼွင်ႉၶႃႈၵေႃႉၼိုင်ႈ ပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ။ မီးဝတ်းဝႆႉၸိူင်ႉႁိုဝ်ၵေႃႈယဝ်ႉ ပေႃးဝႃႈၵူၼ်းဢမ်ႇလီၼႆ လီပၼ်တူတ်ႈတၢမ်ႇၵႂႃႇ ၵူဝ်မၼ်းတိူဝ်ႉၽူႈၵူၼ်းလီၶဝ် ႁဵတ်းၸိူင်ႉၼႆၶႃႈၼေႃႈ။ ဢေႃႈ ၼၼ်ႉယဝ်ႉၶႃႈ ဢၼ် တေလႆႈဝႃႈၸိူင်ႉႁိုဝ် ပႃၼဝ်ႈတူဝ်ၼိုင်ႈ ၼဝ်ႈတင်းသႃႉၼႆၶႃႈၼေႃႈ။ ပေႃးဝႃႈၵူၼ်းၸိူဝ်းၼိုင်ႈႁဵတ်းၽိတ်းၼႆၵေႃႈ မၼ်းၵေႃႈႁဵတ်းႁႂ်ႈၵူၼ်းတင်းၼမ်လႆႈတိူဝ်ႉၶိုၵ်ႉၸွမ်းၼႆၶႃႈဝႃႈၼႃႇ။ မႃးထႅင်ႈၶႃႈ လီဢေးလူတႄႉ လီဢေးလူတႄႉၼႆၼေႃႈ လုၵ်ႈဢွၼ်ႇ မိူဝ်ႈဝႃးၼႆႉၵေႃႈ ႁဝ်းၶႃႈၼႆႉၵေႃႈ လႆႈထွမ်ႇၵႂႃႇ ၶၢဝ်ႇငၢဝ်းလုၵ်ႈဢွၼ်ႇၶႃႈၼေႃႈ ၺႃးမႄႈလႄႈပေႃႈသိုပ်ႇၼႆၶႃႈဝႃႈ ႁဵတ်းတီႈ ထိုင်တီႈ ပေႃးလူႉသဵင်ႈသၢႆၸႂ်ၼႆၶႃႈ။ မိူဝ်ႈၵႆႈတီႈႁဝ်းၶႃႈထွမ်ႇၵႂႃႇ ၵဵဝ်ႇၵပ်းလူၺ်ႈလွင်ႈငိုၼ်းၼၼ်ႉၶႃႈၼႃႇ မီးပီႈၼွင်ႉၶႃႈၵေႃႉၼိုင်ႈ ပၼ်တၢင်းႁၼ်ထိုင်မႃးဝႃႈ မၼ်းၸၢင်ႈပဵၼ် ပေႃးဝႃႈတေၶၢမ်ႈၶူဝ်ၶၢမ်ႈလႅၼ်လိၼ်ၼႆ ယႃႇပေပေႃးဢဝ်ငိုၼ်းၼမ်ၵိုၵ်းတူဝ်ၼႃႇ ႁဵတ်းၼႆၶႃႈၼေႃႈ။ ပီႈၼွင်ႉၶႃႈၵေႃႈ ၽိူမ်ႉထႅမ်ၶေႃႈမုၼ်းမႃး ဢၼ်ၼႆႉၵေႃႈ ယိၼ်းၸူမ်းၶႃႈ။ ၶလိပ်ႉဝီႇတီႇဢူဝ်ႇၶႃႈ လွင်ႈဢၼ်ငိုၼ်းၼၼ်ႉၶႃႈၼႃႇ မၼ်းမီးလွင်ႈၶွင်ႉၶမ်ဢိတ်းတီႈ ယူႇထုပ်ႉ မိူဝ်ႈၼႆႉၶႃႈ လႆႈၶိုၼ်းမွတ်ႇဢၼ်ၵဝ်ႇမၼ်း ႁႂ်ႈၶိုၼ်းတင်ႈမႂ်ႇ ႁဵတ်းၸိူင်ႉၼႆၶႃႈၼႆႉ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈၼေႃႈ ပီႈႁဝ်းၶႃႈတႅမ်ႈမႃးယူႇၵေႃႉလဵဝ်ၼႆႉ ၵၢၼ်ၵူႈလွင်ႈလွင်ႈ ဢမ်ႇတဵမ်ထူၼ်ႈလႄႈ ၸၢင်ႈပဵၼ်လႆႈယူႇၼႆၼေႃႈ။ ၼၼ်ႉၼေႃႈၶႃႈ ၽူႈၶူၼ်ႉၶႂႃႉၶဝ် ပိူၼ်ႈၶူၼ်ႉၶႂႃႉဢွၵ်ႇမႃးဝႃႈၸိူင်ႉၼၼ်ၼႆၶႃႈဝႃႈၼေႃႈ။ ၵေႃႈၸိူင်ႉၼင်ႇဝႃႈၶႃႈၼေႃႈ ၼႃႈႁိူၼ်းၼႆႉတႄႉ ပေႃးဝႃႈတႄႇၼႃႈႁိူၼ်းႁေ မီးၼႃႈႁိူၼ်းဢုၼ်ႇၸႂ်ၼႆ မၼ်းၵေႃႈမီးၽွၼ်းလီတင်းၼမ်ၼႆၶႃႈၼႃႇ။ ၵူၺ်းၵႃႈဝႃႈ ပေႃးၺႃးၵူၼ်းဢမ်ႇလီၵေႃႈ မၼ်းၵေႃႈတုၵ်ႉၶၼႃႇၼႆၶႃႈၼေႃႈ မၢင်ၵေႃႉၼႆႉ။ ဢေႃႈၶႃႈ ယွၼ်းႁႂ်ႈၵူႈၵေႃႉၺႃးၵေႃႉၵူႈတီႈလီၶႃႈၼေႃႈ။ မႃးထႅင်ႈၶႃႈ ၶိူင်ႈၸႂ်ႉၾႆးၾႃႉၼႆႉ မဵဝ်းၸိူင်ႉႁိုဝ်ၵေႃႈယဝ်ႉ ပေႃးၵႃႈမၼ်းထုၵ်ႇ ဢမ်ႇလီၽေးၼမ်ၼႆၶႃႈ။ ၸႂ်ႈယဝ်ႉၶႃႈၼေႃႈ လူဝ်ႇသတိတႄႉတႄႉၶႃႈ။ ဢၼ်တေလႆႈဝႃႈၸိူင်ႉႁိုဝ် လွင်ႈၸႂ်ႉၾႆးၾႃႉၼႆႉတႄႉၵေႃႈ ယႃႇပေႁၼ်ၵႃႈၶၼ်ထုၵ်ႇၵႃႈၶၼ်ပေႃးႁေမႃးၸႂ်ႉၶႃႈၼေႃႈ။ ပေႃးပဵၼ်မႃးၼႆ မၼ်းတေလႆႈဝႃႈၸိူင်ႉႁိုဝ်ၶႃႈလႃႇ မၼ်းဢမ်ႇၵိုင်ႇတၢၼ်ႇၼႆၶႃႈၼေႃႈ။ ဢေႃႈ မႂ်ႇသုင်ၶႃႈ ပီႈသၢဝ်ၶႃႈ ဝဵင်းမူႇၸေႊၶႃႈ။ ၵေႃႈတိုၵ်ႉထၢမ်ႁႃယူႇၶႃႈ လႆႈဝႃႈ ဢေႈ ပီႈသၢဝ်ႁဝ်းပဵၼ်ႁိုဝ်ၽွင်ႈၼႆ ဢမ်ႇႁၼ်တူင်ႉတၵ်ႉမႃးႁိုင်ယဝ်ႉ ႁဵတ်းၼႆၶႃႈၵေႃႈၼေႃႈ။ မိူဝ်ႈၼႆႉတႄႉၵေႃႈ တူင်ႉတၵ်ႉမႃးယဝ်ႉၶႃႈၼႃႇ ယိၼ်းၸူမ်းၶႃႈ။ ဢမ်ႇၸႂ်ႈလွင်ႈတႄႉယူဝ်ႉ ပဵၼ်လွင်ႈတႄႉၶႃႈဢေႃႈ။ ၵႆႇမီးသီႇၶႃၼၼ်ႉၶႃႈၼႃႇ ပဵၼ်ၶၢဝ်ႇတႄႉဢွၵ်ႇမႃးၵမ်းလဵဝ် ပဵၼ်လွင်ႈတႄႉၵမ်းလဵဝ်ယဝ်ႉၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈၼေႃႈ။ လီဢေးလူတႄႉၼႆၶႃႈဝႃႈ ၸႂ်ႈယဝ်ႉၶႃႈ လီဢေးလူၼႃႇၶႃႈၼေႃႈ။ လုၵ်ႈဢွၼ်ႇၼၼ်ႉၵေႃႈ ပေႃးဝႃႈပေႃႈမႄႈၶဝ်ၽၢတ်ႇၵၼ် မႄႈၶဝ်သမ်ႉၵႂႃႇဢဝ်ၽူဝ်မႂ်ႇၼၼ်ႉၶႃႈၼႃႇ ပေႃးဝၢင်းမႃးၵေႃႈ ဢၼ်ၼၢင်းယိင်းႁွမ်ၼၼ်ႉ လွတ်ႈဢွၵ်ႇမႃးယဝ်ႉၶႃႈၼႃႇ။ ဢၼ်ၼႆႉၵေႃႈ ယွၼ်းဢပ်ႉတဵတ်ႉၼႄပၼ်ပီႈၼွင်ႉႁဝ်းၶႃႈၼႆၶႃႈဢေႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ၶႃႈ ပီႈၼွင်ႉၶႃႈ တႅမ်ႈမႃးတီႈၽူႈလႆႈႁပ်ႉသူးပီၼႆႉၼေႃႈ ယုၵ်ႉယွင်ႈဢဝ်ၵုင်ႇမုၼ်ၸၢႆးဢွင်ႇၶမ်းၼႆၶႃႈဝႃႈ။ ဢေႃႈၶႃႈ ႁူမ်ၸူမ်းၸွမ်းၸၢႆးဢွင်ႇၶမ်းတႄႉတႄႉၼႆၶႃႈ။ ဢေႃႈၶႃႈ ၸႂ်ႈၶႃႈၼေႃႈ ႁူမ်ၸူမ်းၸွမ်းတႄႉတႄႉၼႆၶႃႈ။ ၵူၼ်းတီႈႁဵတ်းၵၢၼ်တႃႇၵူၼ်းၼမ်ဝႃႈ ၵူၼ်းၼုမ်ႇတီႈဢၼ်တူင်ႉၼိုင်တႃႇတူင်ႇဝူင်းၼႆၼႆႉၵေႃႈ ႁၼ်ထိုင်ဝႃႈမၼ်းၵေႃႈ လီပၼ်ႁႅင်းၶႃႈၼေႃႈ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼႃႇ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။